မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 4 လွင်ႈ 7 ၶမ်ႈ တူၵ်းမႅၼ်ႈဝၼ်းထီႉ 20 လိူၼ်မၢတ်ႉၶျ် ပီ 2025 ၶႃႈ ၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၸွမ်ၽွင်းလူင်ၵေႃႉၵဝ်ႇမိူင်းထႆး ၶဝ်ႈဝႆႈသႃၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ။ သိုၵ်းၵူဝ်းၵၢင်ႉ တဵၵ်းတဵင်ႁႂ်ႈၵူၼ်းမိူင်းဝဵင်းသႅၼ်ဝီ ၶဝ်ႈႁၢပ်ႇထၢမ်းၵၢၼ်သိုၵ်းထႅင်ႈ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းယွင်ႁူၺ်ႈ ထူပ်းတၢင်းယၢပ်ႇ ယွၼ်ႉသိုၵ်းမၢၼ်ႈ တဵၵ်းတဵင်ၸႂ်ႉပွၵ်ႈၶိုၼ်းႁိူၼ်းယေး။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶႃႈၵႂႃႇၶႃႈဢေႃႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းမိူဝ်ႈၼႆႉၵေႃႈ မိူဝ်ႈဝႃးဝၼ်းထီႉ 19 လိူၼ်မၢတ်ႉၶျ် ပီ 2025 ယၢမ်းၵၢင်ၼႂ် ၸွမ်ၽွင်းလူင်ၵေႃႉၵဝ်ႇ မိူင်းထႆးၼႆႉ ဢၼ်မီးၸိုဝ်ႈဝႃႈ ထၵ်ႉသိၼ် ၶျိၼ်ႇၼဝတ်ႉ ၶဝ်ႈဝႆႈသႃၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တီႈဝဵင်းလူင်မိူင်းၵွၵ်ႇ ဝဵင်းၵုင်းထဵပ်ႈ ၸိုင်ႈထႆးၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၵေႃႈ ပဵၼ်လုၵ်ႈယိင်း ၸွမ်ၽွင်းလူင်ၵေႃႉၵဝ်ႇ လႆႈတႅမ်ႈတၢင်ႇဝႆႉ တီႈၼႂ်း ဢိၼ်ႇသတႃႇၵရႅမ်ႇ သုၼ်ႇတူဝ်မၼ်းၼၢင်းဝႃႈ ၽွင်းၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁွတ်ႈထိုင်ဝႆႉ တီႈဝဵင်းမိူင်းၵွၵ်ႇ ၸိုင်ႈထႆးၼႆႉ ယူႇတီႈၸွမ်ၽွင်းလူင်ၵေႃႉၵဝ်ႇ ထၵ်ႉသိၼ် ၶျိၼ်ႇၼဝတ်ႉ ဢိၵ်ႇႁူမ်ႈလူၺ်ႈၵူၼ်းၼႂ်းမုင်ႉႁေႃႁိူၼ်းၸိူဝ်းၼႆႉသေ လႆႈၶဝ်ႈႁူမ်ႈဝႆႈသႃၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆၶႃႈဢေႃႈ။ ဢိင်ၼိူဝ်ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇၶၢဝ်းတၢင်းပွၵ်ႈၼႆႉ တေယေႃးမုၼ်ၵႂႃႇပိုၼ်ၽႄႈသႃႇသၼႃႇ ထိုင်တီႈမိူင်းထႆႇဝၢၼ်ႇ လႄႈ မိူင်းသိင်ႇၵပူဝ်ႇၼႆ ယူႇတီႈသိုဝ်ႇၶၢဝ်ႇ တႃႈၶီႈလဵၵ်း ၼိဝ်းဢေႇၵျႅၼ်ႇသီႇ လႆႈတႅမ်ႈတၢင်ႇဝႆႉၸိူင်ႉၼႆပႃးၶႃႈဢေႃႈ။ ႁဝ်းၶႃႈၵေႃႈ ၵပ်းသိုပ်ႇၸူး ၸဝ်ႈၶူးၺႃႇၼသီႇရိ ႁူဝ်ပဝ်ႈၵိင်ႇၽႄ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ၽူႈတူၺ်းထိုင်လုမ်းလႃး ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၵေႃႈ လၢတ်ႈတီႈႁဝ်းၶႃႈဝႃႈ ယူႇတီႈတၢမ်တူဝ်ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ လႆႈတူၵ်းတၵ်ႉလၢတ်ႈၼႄဝႆႉဝႃႈ ဝၼ်းထီႉ 18 ၼႆႉ ၶူးဝႃးၸဝ်ႈတေတႄႇဢွၵ်ႇၶၢဝ်းတၢင်းၵႂႃႇတီႈမိူင်းထႆႇဝၢၼ်ႇၼႆၶႃႈဢေႃႈ။ ၼႂ်းဝၼ်းထီႉ 10 ဝၼ်းထီႉ 11 ၼႆႉၵေႃႈ ၼႂ်းလိူၼ်မၢတ်ႉၶျ်ၼႆႉၵူၺ်းၵေႃႈၶႃႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇၶၢဝ်းတၢင်းၵႂႃႇပိုၼ်ၽႄႈသႃႇသၼႃႇ တီႈၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃး NDAA ၸိုင်ႈတႆးပွတ်းဢွၵ်ႇၶူင်းသေ ၵႂႃႇတၢင်ႇၸွင်ႈၶမ်းပီသႅင်ၵွင်းမူး ႁေႃးတြႃးပွၼ်ႈထမ်းပၼ် တၵႃႇသတ်ႉထႃးၵူၼ်းမိူင်းတင်းလၢႆသေယဝ်ႉ ၶိုၼ်းပွၵ်ႈမႃးတီႈမိူင်းၽူင်း ဝဵင်းတႃႈၶီႈလဵၵ်းသေ ၸင်ႇသိုပ်ႇၶၢဝ်းတၢင်းၵႂႃႇတီႈမိူင်းထႆးၼႆၶႃႈဢေႃႈ။ ဝၼ်းထီႉ 20 မိူဝ်ႈၼႆႉ ၶူးဝႃးၸဝ်ႈတေမီးမၢႆၶပ်ႉၸိူင်ႉႁိုဝ် တေယေႃးမုၼ်ၵႂႃႇတၢင်းလႂ်လႄႈ တေပွၼ်ႈထမ်းတြႃးပၼ်တီႈလႂ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တေၶိုၼ်းမႃးႁၢႆးငၢၼ်းၼႄပၼ် ပီႈၼွင်ႉႁဝ်းၶႃႈ ထႅင်ႈၵမ်းၼိုင်ႈယူႇၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးယွတ်ႈၶမ်း တႅမ်ႈတၢင်ႇဝႆႉတီႈဝႅပ်ႉသၢႆႉ ၾၢႆႇတႆးႁဝ်းၶႃႈ တီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇသီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တႄႇဢဝ်လိူၼ်မၢတ်ႉၶျ် ဝူင်ႈထူၼ်ႈ 2 ၼႆႉမႃး ၾၢႆႇၸဝ်ႈၼႃႈတီႈသိုၵ်းၵူဝ်းၵၢင်ႉ MNDAA ႁွင်ႉဢဝ်ၵၢင်ႉၵႄႇ ၼႂ်းၸႄႈဝဵင်းသႅၼ်ဝီ ဢုပ်ႇဢူဝ်းယွၼ်းႁႂ်ႈၵဵပ်းပၼ်ၵူၼ်း တႃႇႁဵတ်းသိုၵ်းမႂ်ႇ 1 ဝၼ်းၼႆႉ တေလႆႈႁႃပၼ်ၵူၼ်း တႃႇသၢမ်ၵေႃႉသေ တေလႆႈပဵၼ်ၵူၼ်းၼုမ်ႇ ၼႂ်းၵႄႈဢႃႇယု 16 ပီ တေႃႇထိုင် 45 ပီ ၼႆၶႃႈဢေႃႈ။ ဢၼ်သိုၵ်းၵူဝ်းၵၢင်ႉ MNDAA ႁႂ်ႈၵဵပ်းပၼ်ၵူၼ်း တႃႇၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆႉ ပဵၼ်ပွၵ်ႈၵမ်းသွင်ယဝ်ႉ။ ၵူၼ်းမိူင်းပိုၼ်ႉတီႈဝဵင်းသႅၼ်ဝီ လၢတ်ႈတီႈႁဝ်းၶႃႈဝႃႈ ပွၵ်ႈပူၼ်ႉမႃးၼၼ်ႉၵေႃႈ သိုၵ်းၵူဝ်းၵၢင်ႉ ၶႂ်ႈလႆႈၵူၼ်းၼႆသေ 1 ဝၼ်းၼႆႉ လႆႈႁႃပၼ်ၵူၼ်း တီႈဢေႇသုတ်း သွင်ၵေႃႉ။ ဝၢႆးၼၼ်ႉ ၾၢႆႇသိုၵ်းၵူဝ်းၵၢင်ႉၶဝ်တႄႉ လၢတ်ႈဝႆႉဝႃႈ တေဢမ်ႇၵဵပ်းသိုၵ်းထႅင်ႈ တေဢမ်ႇယွၼ်းထႅင်ႈၼႆသေ ယၢမ်းလဵဝ်သမ်ႉ ႁွင်ႉပၢင်ၵုမ် ၸႂ်ႉႁႃပၼ်ၵူၼ်းထႅင်ႈ။ သိုၵ်းၵူဝ်းၵၢင်ႉလၢတ်ႈဝႃႈ ပေႃးဢမ်ႇႁႃပၼ် တေၶဝ်ႈၺွပ်းဢဝ် ၼႂ်းဝၢၼ်ႈႁင်းၵူၺ်း။ လွင်ႈၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ် ပဵၼ်လွင်ႈၵိၼ်းၸႂ် ထူပ်းတၢင်းယၢပ်ႇဝႆႉ ႁင်းၽႂ်မၼ်းၼႆၶႃႈဢေႃႈ။ ယၢမ်းလဵဝ် ၵူၼ်းမိူင်းၸိူဝ်းဢၼ်ၵႂႃႇႁဵတ်းသိုၵ်းၵူဝ်းၵၢင်ႉ ဢၼ်ထုၵ်ႇၶၢၼ်းၵႂႃႇႁဵတ်းသိုၵ်းၼႆႉ မိူဝ်ႈပွၵ်ႈဢွၼ်တၢင်းၸုပ်ႈၼိုင်ႈၼၼ်ႉၶႃႈၼေႃႈ သိုၵ်းၵူဝ်းၵၢင်ႉၶဝ် လၢတ်ႈဝႃႈ တေပၼ်ငိုၼ်း 1 လိူၼ်ၼႆႉ 500 ယွၼ်ႇ ငိုၼ်းၶႄႇၼႆၶႃႈဢေႃႈ။ ၵူၺ်းၵႃႈ ၵူၼ်းဢၼ်ၵႂႃႇႁဵတ်းသိုၵ်းၸိူဝ်းၼၼ်ႉသမ်ႉ ဢမ်ႇလႆႈငိုၼ်းလိူၼ်တဵမ်ထူၼ်ႈၼႆၶႃႈ။ ၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇ တႃႇၵၢၼ်ႁႃၵိၼ်လဵင်ႉတွင်ႉ ၼႂ်းၼႃႈႁိူၼ်း ၵမ်ႈၽွင်ႈ ယွၼ်းဢွၵ်ႇၼႂ်းၵၢၼ်သိုၵ်းၵေႃႈ သမ်ႉဢမ်ႇလႆႈ။ ဢၼ်လၵ်ႉဢွၵ်ႇမႃးသမ်ႉ ၺႃးတီႉၺွပ်းသေ ပၼ်တၢမ်ႇၼၵ်းၼႃ ၵမ်ႈၽွင်ႈၵေႃႈ ထုၵ်ႇပေႃႉႁႅမ်ႁၢဝ်ႈႁႅင်းၼႆၶႃႈဢေႃႈ။ ၼႆႉၵေႃႈ ၵူၼ်းမိူင်းဝဵင်းသႅၼ်ဝီ လၢတ်ႈတီႈႁဝ်းၶႃႈဝႆႉၼင်ႇၼႆၶႃႈ။ မိူဝ်ႈသိုၵ်းၵူဝ်းၵၢင်ႉ MNDAA တႄႇၵုမ်းၵမ်လႆႈဝဵင်းသႅၼ်ဝီၼၼ်ႉ ၾၢႆႇသိုၵ်းၶဝ် ပိုၼ်ၽၢဝ်ႇဝႆႉဝႃႈ လိူဝ်သေသိုၵ်းၵူဝ်းၵၢင်ႉ တေဢမ်ႇၵဵပ်းသိုၵ်းမႂ်ႇ ယဝ်ႉၵေႃႈ တေဢမ်ႇဢဝ်ၵူၼ်းမိူင်းမႃးႁဵတ်းသိုၵ်း ၼႆသေ ႁူၺ်းဢဝ်ၵူၼ်းမိူင်း ႁႂ်ႈပွၵ်ႈမိူဝ်းယူႇၶိုၼ်းႁိူၼ်းယေးၽႂ်မၼ်း တီႈသုတ်း ႁိူၼ်းၼိုင်ႈလင်ၼႆႉ ႁႂ်ႈမီးၵူၼ်းၼိုင်ႈၵေႃႉယူႇသဝ်းဝႆႉ။ ယၢမ်းလဵဝ် မီးလွင်ႈၵဵပ်းသိုၵ်းမႃးလႄႈ ၵူၼ်းမိူင်းထူပ်းတၢင်းယၢပ်ႇ တႃႇတေသိုပ်ႇယူႇသၢင်ႈၵိၼ်သဝ်း ႁႃၵိၼ်လဵင်ႉတွင်ႉၵႂႃႇထႅင်ႈမိူဝ်းၼႃႈၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇႁဝ်းၶႃႈ ၽူၺ်းၼုမ်ႇ ၶတ်းၸႂ်ၵပ်းသိုပ်ႇၸူးၼႂ်းပိုၼ်ႉတီႈသေ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆးႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ၵမ်းၼႆႉ ႁဝ်းၶႃႈသိုပ်ႇမႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ ၼႆႉၵေႃႈ ၵူၼ်းပၢႆႈၽေးသိုၵ်း ၼႂ်းမိူင်းယၢင်းလႅင် ဢၼ်ပၢႆႈမႃးသွၼ်ႈဝႆႉၸွမ်းဝတ်ႉဝႃးၽႃသိူဝ်ႇ တီႈၼႂ်းၸႄႈဝဵင်းယွင်ႁူၺ်ႈၼႆႉ ယၢမ်းလဵဝ် ၾၢႆႇၽွင်းငမ်း ဢၼ်ယူႇတႂ်ႈသိုၵ်းမၢၼ်ႈ ပၼ်ႁႅင်းဢီး ႁႂ်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်းတင်းမူတ်း တေႃႇထိုင်လိူၼ်မၢတ်ႉၶျ်ၼႆႉသဵင်ႈၼႆဢေႃႈ။ ၵူၺ်းၵႃႈ မိူၼ်ၼင်ႇ ၵူၼ်းဝၢၼ်ႈတၢင်းဝၢၼ်ႈဝေႃးရၶႄႉ ဝၢၼ်ႈၽႃသွင်ႇ ၸိူဝ်းၼႆႉသမ်ႉ ယွၼ်ႉႁိူၼ်းယေးၺႃးၸၢၵ်ႈမၢၵ်ႇၾႆးမႆႈ လူႉၵွႆဝႆႉလႄႈ တႃႇတေပွၵ်ႈၶိုၼ်းႁိူၼ်းၼၼ်ႉ တိုၵ်ႉမီးလွင်ႈယၢပ်ႇၽိုတ်ႇတင်းၼမ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပၢႆႈၽေးၵေႃႉၼိုင်ႈ လၢတ်ႈတီႈႁဝ်းၶႃႈဝႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ပၢႆႈမႃးၼႆႉၵေႃႈ ဢမ်ႇၸႂ်ႈဝႃႈ ႁူဝ်ၼပ်ႉၵူၼ်းဢေႇဢေႇ။ မိူၼ်ၼင်ႇ ဝၢၼ်ႈဝေႃးရၶႄႉ ဝၢၼ်ႈၽရူႇသူဝ်ႇ ဝၢၼ်ႈၽႃသဝ်း ၵမ်ႈၽွင်ႈႁွင်ႉၽႃသွင်ႇၶႃႈၼေႃႈ တင်းဝၢၼ်ႈတီႇမေႃးသိူဝ်ႇ ၸိူဝ်းၼႆႉၼႆႉ ႁဵတ်းႁိုဝ်ၵေႃႈ တႃႇတေပွၵ်ႈမိူဝ်းႁိူၼ်းၼႆႉ မၼ်းဢမ်ႇၸၢင်ႈၶိုၼ်းပွၵ်ႈမိူဝ်း ယွၼ်ႉဝႃႈ ႁိူၼ်းယေးၵူၼ်းမိူင်းၵမ်ႈၼမ် ၺႃးၸၢၵ်ႈမၢၵ်ႇလူႉၵွႆၵႂႃႇမူတ်းယဝ်ႉ။ ၵမ်ႈၽွင်ႈၼႆႉ ပၢႆႈမႃးယူႇတီႈဝဵင်းယွင်ႁူၺ်ႈၼႆႉ သမ်ႉပေႃးမီး 4 ပီယဝ်ႉလႄႈ တႃႇတေပွၵ်ႈၶိုၼ်းႁိူၼ်းယေးၵေႃႈ တီႈယူႇတၼ်းသဝ်း လႅပ်ႈတေဢမ်ႇမီးယဝ်ႉ။ ယွၼ်ႉဢမ်ႇမီးတီႈယူႇတီႈသဝ်းလႄႈ တေဢမ်ႇၸၢင်ႈပွၵ်ႈၶိုၼ်းႁိူၼ်းယေး တေၵႃႈလႆႈသိုပ်ႇယူႇသဝ်းပၢႆႈၽေးၵႂႃႇထႅင်ႈတီႈၼႆႈၵူၺ်း။ ပေႃးတေပွၵ်ႈမိူဝ်းၼႆ သင်ဝႃႈလိုပ်ႈလႄႈ တေလႆႈပွၵ်ႈမိူဝ်းၼႆၵေႃႈ တေၵႃႈလႆႈၶၢႆႉၵႂႃႇတၢင်ႇဝဵင်း မိူၼ်ၼင်ႇတီႈဝဵင်းသီႇသႅင်ႇၼႆႉ သဵၼ်ႈလဵဝ်ၵူၺ်းၼႆၶႃႈဢေႃႈ။ ၽွင်းၵူၼ်းပၢႆႈၽေးၶဝ်ပၢႆႈမႃးၼၼ်ႉၵေႃႈ လႆႈပွႆႇပိုၼ်ႉပွႆႇပႅတ်ႈ ၶူဝ်းၶွင်ႁိူၼ်းယေးသေပၢႆႈမႃး။ သင်တေပွၵ်ႈမိူဝ်းၶိုၼ်းၵေႃႈ ၶူဝ်းႁိူၼ်းၽိူၼ်ဝၢၼ်ႇၸိူဝ်းၼႆႉ လႅပ်ႈတေလူႉၵွႆမူတ်းယဝ်ႉ။ ယွၼ်ႉၼၼ် တႃႇတေပွၵ်ႈမိူဝ်း တင်ႈတူဝ်သၢင်ႈၶိုၼ်းမႂ်ႇမႂ်ႇၸိူဝ်းၼႆႉၵေႃႈ ပဵၼ်ဢၼ်လႆႈမႆႈၸႂ်ဝႆႉ။ ယၢမ်းလဵဝ် ၵၢၼ်ငၢၼ်းၵေႃႈဢမ်ႇမီး ငိုၼ်းၶဝ်ႈၵေႃႈဢမ်ႇမီးမိူၼ်ၵၼ်ၼႆၶႃႈဢေႃႈ။ ယွၼ်ႉငဝ်းလၢႆးပၢင်တိုၵ်း ၸွမ်းလႅၼ်လိၼ် မိူင်းတႆး မိူင်းယၢင်းလႅင်ၼႆႉ တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းဝႆႉ။ သိုၵ်းမၢၼ်ႈၵေႃႈ ၸႂ်ႉမၢၵ်ႇလူင်ၵွင်ႈလူင် ပွႆႇမၢၵ်ႇသႂ်ႇ ၶိုၼ်းၶိုၼ်းဝၼ်းဝၼ်း။ ယွၼ်ႉၼၼ် တႃႇၵူၼ်းဝၢၼ်ႈၶဝ် တေပွၵ်ႈၶိုၼ်းၵေႃႈ လႆႈမႆႈၸႂ်ပႃးလွင်ႈပၢင်တိုၵ်း။ သင်ပွၵ်ႈမိူဝ်းသေ တေလႆႈၶိုၼ်းပၢႆႈၽေးထႅင်ႈပွၵ်ႈၼိုင်ႈၵေႃႈ ပဵၼ်လွင်ႈယၢပ်ႇၽိုတ်ႇလိူဝ်ၵဝ်ႇၼႆၶႃႈဢေႃႈ။ တႄႇဢဝ်ၵၢင်လိူၼ်ၼူဝ်ႇဝႅမ်ႇပႃႇ ပီ 2023 ၼႆႉမႃး ယွၼ်ႉသိုၵ်းမၢၼ်ႈတင်းသိုၵ်းယၢင်းလႅင် ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းလွႆၶေႃသေ ယွၼ်ႉပၢင်တိုၵ်းပွၵ်ႈၼၼ်ႉသေလႄႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းယၢင်းလႅင် လႆႈပၢႆႈၽေးသိုၵ်းမႃးသွၼ်ႈဝႆႉ ၼႂ်းၸႄႈဝဵင်းယွင်ႁူၺ်ႈၼႆႉ မီးၼပ်ႉႁူဝ်ႁဵင်ၼႆၶႃႈဢေႃႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ၸိူဝ်းဢၼ်ပွၵ်ႈၶိုၼ်းႁိူၼ်းယေးၵေႃႈ မီးယူႇၵမ်ႈၽွင်ႈ။ မၢင်ၸိူဝ်း ယွၼ်ႉတီႈယူႇတၼ်းသဝ်းဢမ်ႇမီးလႄႈ လႆႈဢွၼ်ႁဵတ်းသုမ်ႉႁဵတ်းသွင်းသေ သွၼ်ႈယူႇၸွမ်းၼႂ်းဝတ်ႉၼႂ်းၵျွင်း ၸွမ်းၼႂ်းဝဵင်းလွႆၶေႃၸိူဝ်းၼႆႉၵေႃႈ မီးဢမ်ႇယွမ်း 1000 ၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၼၢင်းမူဝ်သႂ်ႁိူင်း ၶတ်းၸႂ်ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ တတ်းတေႃႇပဵၼ်ငဝ်းႁၢင်ႈသဵင် တၢင်ႇဝႆႉတီႈ ၾဵတ်ႉပုၵ်ႉၽဵတ်ႉ လႄႈ ထႄႇလီႇၵရႅမ်ႇ ၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ဢေႃႈၶႃႈ ၶၢပ်ႈမၢႆၶၢဝ်ႇငဝ်းႁၢင်ႈသဵင် ႁုပ်ႈၶၢဝ်ႇတွၼ်ႈၸဝ်ႉမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်းၶႃႈ ပႂ်ႉပၼ်ႁႅင်းႁဝ်း တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တီႈ ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။